မႂ်ႇသုင်ၶႃႈ မိူဝ်ႈလဵဝ်ၶႃႈ မႃးလႄႇသူၼ်သတ်းၵဵင်းမႂ်ႇၼႆႉၶႃႈၼေႃႈ။ တၢင်းၵႂၢင်ႈမၼ်းၼႆႉ တေမီးယူႇ 531 လႆႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ ႁဝ်းမႃးလႄႇတူၺ်းၸွမ်းၶႃႈ တူၺ်းယၢဝ်းယၢဝ်းၶႃႈၼေႃႈ။ တေမီးသင်လၢႆလၢႆၼႆႉ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ ၼႆႉၵေႃႈပဵၼ်ႁၢင်ႈၽႅၼ်ႇလိၼ်မၼ်းၼႆႉၶႃႈၼေႃႈ။ ၽႅၼ်ႇလိၼ်မၼ်း တၢင်းၵၢင်မၼ်းၼႆႉၶႃႈၼေႃႈ။ တီႈၼႆႈၵေႃႈတေပဵၼ်တီႈပိူၼ်ႈသိုဝ်ႉတူဝ်လူတ်ႉၼႆႉၶႃႈၼေႃႈ။ သိုဝ်ႉတူဝ်လူတ်ႉ ယဝ်ႉၵေႃႈၶီႇလူတ်ႉ လႄႇၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ဢဝ်မႃးတူၺ်းၸွမ်းၵၼ်ၶႃႈၼေႃႈ။ เดี๋ยวขอสวัสดีทุกท่านนะครับ ยินดีต้อนรับเข้าสู่สวนสัตว์เชียงใหม่นะฮะ สวนสัตว์เชียงใหม่มีพื้นที่ทั้งหมดนะครับ 531 ไร่นะครับ แบ่งเป็นทางขึ้นเขาลงเขานะฮะ 20 เซน เป็นพื้นที่ว่างนะครับ มีบัตรมีตั๋วรับบริการเราแล้วนะฮะ สามารถนั่งได้หนึ่งรอบ ภายในหนึ่งรอบสามารถขึ้นลงได้ มี 7 สถานีนะครับ เวลาใหญ่ที่หัวจอดให้นะฮะ จะได้เลยนะฮะ หัวจอดให้เป็นหมีแพนด้า สโนว์โดม นะฮะ เสือสิงโต หลวงคนเดิน สวนชม นกนครมี ถือที่หน้าเป็นหน้าหมดเลยนะครับ แนะนำให้ลงดูเป็นจุดๆไปนะฮะ จุดไหนไม่ดูไม่ชม ถือว่าสละสิทธิ์ตรงจุดนั้นไปเลยนะครับ ขวามือนะครับ แอฟริกาโซนนะครับ ยีราฟ ม้าลาย นกกระจอกเทศ ขวามือนะครับ ตรงนี้นะฮะ ม้าลาย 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 เดี๋ยวนะเลยนะครับ จุดแรกผมจะจอดให้บริเวณหมีแพนด้า สโนว์โดม นะฮะ เสือ สิงโต หลวงคนเดิน นะครับ สวนชม นกนครพิงค์ อยู่ที่นี่ ลงดูลงชมกันได้นะครับ แพนด้า สโนว์โดม เสือ สิงโต หลวงคนเดิน สวนชม นกนครพิงค์ นะครับ อยู่ที่นี่ ลงไปดูลงไปชมกันได้นะครับ ဢေႃႈ ၵမ်းၼႆႉၵေႃႈ ႁဝ်းၶႃႈတေဢဝ်ၵၼ်မႃးတူၺ်း မီၽႅၼ်ႇတႃႇၼႆႉၶႃႈၼေႃႈ။ မီသီလမ်လႄႈသီၶၢဝ်ၼၼ်ႉၼႆႉၶႃႈၼေႃႈ။ မီသီလမ်သီၶၢဝ်ၵေႃႈလႆႈၵၼ်ၼႆႉၶႃႈၼေႃႈ။ မီၽႅၼ်ႇတႃႇၼႆႉၶႃႈၼေႃႈ။ မႃးၶႃႈ မႃးၶႃႈ ဢဝ်မိူဝ်းတၢင်းၼႂ်းၶႃႈၼေႃႈ။ ၼႆႉၶႃႈ ၼႆႉၶႃႈ တၢင်းၼႂ်းၼႆႉဝႃႈ ပိူၼ်ႈတေမွၵ်ႇဝႃႈ တေဢမ်ႇလႆႈသဵင်လင်ၼႆႉၶႃႈၼေႃႈ၊ တေဢမ်ႇလႆႈသဵင်ႁႅင်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းမီး မီၽႅၼ်ႇတႃႇယူႇဝႆႉၼႆၼႆႉၶႃႈ။ ဢၼ်ပိူၼ်ႈဝႃႈ ယႃႇပေႁႂ်ႈသဵင်လင်ၼႆႉၶႃႈၼႃႈ။ ၼႆႉၶႃႈ ယႃႇႁၢမ်ႈသဵင်လင်ၼႆႉၶႃႈၼေႃႈ။ ဢဝ်ၶႃႈမႃးတူၺ်းၸွမ်းၵၼ်ၼေႃႈ၊ တူၺ်းယၢဝ်းယၢဝ်းၸွမ်းၵၼ်ၶႃႈ ပီႈၼွင်ႉၶႃႈ။ ၵေႃႈ မီးပႅၼ်ႇတႃႇၼေႃႈၶႃႈၼႃႇ။ ၼႆႉၶႃႈ တိုၵ်ႉၼင်ႈၵိၼ်ဢွႆႈၶႃႈၼႃႇ။ လႄႈၵေႃႈ ၶဵဝ်ၵေႃႈပၢႆႈၼႃႇၶႃႈၼႃႇ။ တိုၵ်ႉၼင်ႈၵိၼ်ဢွႆႈယူႇ မီးတူဝ်လဵဝ်ၼႃႇၶႃႈ။ ဢၼ်ၼႆႉၶႃႈ မၼ်းဝႃႈ ယႃႇပေသဵင်လင်ၼႃႇၶႃႈၼႃႇ။ ပဵၼ်လႆႈယဵၼ်သီႇသီႇၶႃႈၼႃႇ။ ဢေႃႈ ၵမ်းၼႆႉ ၶႃႈတေဢွၼ်ၵၼ် ၵႂႃႇလႄႇတူၺ်း သတ်းတၢင်ႇမဵဝ်းထႅင်ႈၼႃႇၶႃႈ။ ၶဝ်ပဵၼ်သၢင်ႇသီႈၼႃႇၶႃႈၼေႃႈ၊ တီႈယူႇသၢင်ႇသီႈၼႃႇၶႃႈၼေႃႈ။ ၵေႃႈ ၶႃႈတေထၢႆႇၼႄပီႈၼွင်ႉၶဝ် သတ်းတၢင်ႇမဵဝ်းထႅင်ႈယူႇၼႃႇၶႃႈၼေႃႈ။ ၵမ်းပႆတူၺ်းၸွမ်းၶႃႈ ယႃႇပေၼႄၵၼ်ၼႃႇၶႃႈၼေႃႈ။ ၼႆႉၶႃႈ ၼႆႉၶႃႈ တေယၢဝ်းယၢဝ်းၸွမ်းၶႃႈၼေႃႈ။ ယၢဝ်းယၢဝ်း ယၢဝ်းယၢဝ်းၶႃႈၼေႃႈ။ တီႈၼႆႈၵေႃႈ တေပဵၼ်ႁွင်ႈၼႄပႃၼႃႇ ႁွင်ႈၼႄပႃၶႃႈ ၼွင်ပႃၼႃႇၶႃႈၼေႃႈ ၼႆႉၶႃႈ ဝႆႉၶႃႈ ၼႆႉၶႃႈၼေႃႈ တေမီးၼွင်ပႃဝႆႉတၢင်းၼႂ်းပုၼ်ႉၼႆႉၶႃႈၼေႃႈ တၢင်းၼႂ်းပုၼ်ႉ တေမီးပႃဝႆႉၼႆႉၶႃႈၼေႃႈ။ ၵမ်းၶႃႈ ႁဝ်းတေၶဝ်ႈ ႁဝ်းၶႃႈတေၶဝ်ႈမိူဝ်းလဵၼ်ႈတူၺ်းဢိတ်းၼိုင်ႈၼႆႉၶႃႈၼေႃႈ။ မႃးၶႃႈ မႃးၶႃႈ။ ဢေႃႈ ၼႆႉၶႃႈ ပေႃးၶဝ်ႈၵႂႃႇတၢင်းပုၼ်ႉၼႆႉ တေမီး မၼ်းမီးၶႃႈၼႃႇ ၼႆႉၶႃႈ မိူၼ်ၸွမ်းၼင်ႇၶႅပ်းႁၢင်ႈၼႆႉၶႃႈၼေႃႈ တၢင်းၼႂ်းပုၼ်ႉၶႃႈၼေႃႈ တေလႆႈသိုဝ်ႉတူဝ် ၶဝ်ႈၵႂႃႇတၢင်းၼႂ်းပုၼ်ႉၼႆႉၶႃႈၼေႃႈ။ ဢမ်ႇသိုဝ်ႉတူဝ်ၼႆႉ ဢမ်ႇလႆႈၶဝ်ႈၶႃႈၼႃႇ။ ၸႂ်ႈဝႃႈ ၶဝ်ႈလၢႆလၢႆၶႃႈၼႃႇ တေလႆႈသိုဝ်ႉတူဝ်ၶဝ်ႈၵႂႃႇၶႃႈၼႃႇ ၼႆႉၶႃႈ သိုဝ်ႉတူဝ်ၼေႃႈ သိုဝ်ႉဝႂ်ၼႆႉၶႃႈၼႃႇ သိုဝ်ႉၵၢတ်ႉၶဝ်ႈၵႂႃႇၼႆႉၶႃႈၼေႃႈ။ ႁဝ်းမႃးတူၺ်းၸွမ်းၼွင်ၼမ်ႉၼႆႉဢိတ်းၵွၼ်ႇၼႃႇၶႃႈၼေႃႈ မႃးတူၺ်းယၢဝ်းယၢဝ်းၸွမ်းၵၼ်ၶႃႈ။